ၽႂ်တီႈဝူၼ်ႉၼမ်ၶမ်ၸႂ် ၵႆႉၵႆႉဝူၼ်ႉၼမ်ၼႆ တူၺ်းၶလိပ်ႉၼႆႉ တေႃႇပေႃးသုတ်းလႆႈၶႃႈ။ ဢူဝ်ႇၶေႇၶႃႈၼေႃႈ တီႈၼႂ်းၶလိပ်ႉၼႆႉ တေမႃးလၢတ်ႈၼႄပၼ် လွၵ်းလၢႆးၵႄႈပၼ်ႁႃ လွၵ်းလၢႆးၵႄႈၶႆပၼ်ႁႃ တီႈဢၼ်ဝူၼ်ႉၼမ်ၶမ်ၸႂ် ၵူၼ်းၸၢႆးသုၼ်ႇၼမ်ၼၼ်ႉၼႆႉ တေၵႆႉဝူၼ်ႉၼမ်ၶႃႈၼေႃႈ။ ယဝ်ႉတေမီးလွင်ႈမႆႈၸႂ် ၶမ်ၸႂ် သုၵ်ႉၸႂ် ၸႂ်သုၵ်ႉၸႂ် ဝူၼ်ႉၼမ် တေၸႃႉၸိူင်ႉၼႆၵေႃႈ တေၸၢင်ႈၺႃးသုၼ်ႇၵႂႃႇမႃးၼမ်ၶႃႈၼႆႉ။ ယွၼ်ႉပိူဝ်ႈဢီႈသင်ၽွင်ႈၼႆ ယွၼ်ႉပိူဝ်ႈဝႃႈ ၵူၼ်းၸၢႆးသုၼ်ႇၼမ်ၶႃႈၼေႃႈ တီႈဝၢႆးသေတႄႇၼႃႈႁိူၼ်းယဝ်ႉ လႆႈသင်ႁႃႉ ဢမ်ႇၼၼ်ၵေႃႈ မိူဝ်ႈပႆႇပႃးတႄႇၼႃႈႁိူၼ်းလႆႈသင်ႁႃႉ တေၺႃးၵူၼ်းတီႈႁိူၼ်းၶႃႈၼေႃႈ ၵူၼ်းတီႈႁိူၼ်းႁိုဝ် ဢမ်ႇဝႃႈတေပဵၼ်ပေႃႈမႄႈ ဢမ်ႇဝႃႈတေပဵၼ်ပီႈဢၢႆႈပီႈၼၢင်း ဢမ်ႇဝႃႈတေပဵၼ်ၵူၼ်းတီႈၼႂ်းၼႃႈႁိူၼ်းၶႃႈၼေႃႈ။ လႄႈ ဢၼ်လွင်ႈယႂ်ႇလိူဝ်ပိူၼ်ႈသုတ်းၼႆႉၼႆႉ ပဵၼ်မႄႈၸဝ်ႈႁိူၼ်းၶဝ် မႄႈၸဝ်ႈႁိူၼ်း ၵႆႉၵႆႉပွင်ႉ ၸွင်ႇမႅၼ်ႈၶႃႈ။ ပေႃးဝႃႈ မီးလွင်ႈပွင်ႉ လွင်ႈမေႃး လွင်ႈသုၵ်ႉၵၼ်မႃး ပေႃးၼႆၼႆႉ တေၸၢင်ႈႁဵတ်းႁႂ်ႈဝူၼ်ႉၼမ်ၶမ်ၸႂ် ယဝ်ႉၵေႃႈ တေၸၢင်ႈမီးၸႂ်သုၵ်ႉသၵ်ႉ ယဝ်ႉၵေႃႈ ဝူၼ်ႉတႂ်ႈဝူၼ်ႉၼိူဝ် ပိူဝ်ႈတႃႇၵၢၼ်ဝႆႉ မီးၵေႃႈၽၢၵ်ႇၼိုင်ႈ ယဝ်ႉၵေႃႈ လွင်ႈၼႃႈႁိူၼ်းႁမ်ႉၽၢၵ်ႇၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဵတ်းႁႂ်ႈ ပၢႆးယူႇလီၵေႃႈတူၵ်း ဢဵၼ်ႁႅင်းၵေႃႈတူၵ်း ၵႂႃႇႁဵတ်းၵၢၼ်ၵေႃႈဢမ်ႇသိူဝ်း ၵႂႃႇႁဵတ်းၵၢၼ်ၵေႃႈဢမ်ႇၵျေႃႇ ႁဵတ်းၵၢၼ်ၵေႃႈ ၸႂ်သုၵ်ႉ ပေႃးဝႃႈၸႂ်မၼ်းသုၵ်ႉဝႆႉတၢင်းၼႂ်းၼႆႉ ၶဝ်ႈၵေႃႈၵိၼ်ဝၢၼ် ၶဝ်ႈၵေႃႈၵိၼ်ဝၢၼ် ၼွၼ်းၵေႃႈဢမ်ႇလပ်း ၸႂ်ၵေႃႈသုၵ်ႉထႅင်ႈ ႁဵတ်းႁႂ်ႈသၢႆၼိူဝ်ႉၵေႃႈႁဵဝ်ႇႁႅင်ႈ ႁဵတ်းႁႂ်ႈဢဵၼ်ႁႅင်းၵေႃႈတူၵ်းလူင်း။ ၵမ်းလိုၼ်းသုတ်းၶႃႈ ၵမ်းလိုၼ်းသုတ်းၼႆႉၼႆႉ မၼ်းၸၢင်ႈပဵၼ်မႃး ၶၼ်ႈတွၼ်ႈတီႈဝႃႈ ႁဵတ်းႁႂ်ႈပဵၼ်မႃးတၢင်းပဵၼ် လိူတ်ႈၶိုၼ်ႈ လိူတ်ႈသုင် ယဝ်ႉၵေႃႈ လိူတ်ႈဝၢၼ် ယဵဝ်ႈဝၢၼ် ယဝ်ႉၵေႃႈ ၸၢင်ႈပဵၼ်မႃးထႅင်ႈပၼ်ႁႃ တွၼ်ႈတီႈဢၼ်ႁဝ်းဢမ်ႇၸၢင်ႈႁၼ်လႆႈၶႃႈၼေႃႈ။ ဢမ်ႇဝႃႈတေပဵၼ်ပၼ်ႁႃတီႈဝႃႈ ႁႅင်းသၢႆတႃလူးႁႃႉ ၶူၼ်ႁူဝ်ႁူင်ႈႁႃႉ ၸဵဝ်းဢႃႇယုယႂ်ႇဝႆးႁႃႉ ယဝ်ႉၵေႃႈ ၵမ်းလိုၼ်းသုတ်းၶႃႈ ၸၢင်ႈၶိုၼ်းတိူဝ်ႉၶိူၵ်ႈပႃး ပၢႆးယူႇလီလႄႈ လွင်ႈၼႃႈႁိူၼ်းၵေႃႈ ၸၢင်ႈတိူဝ်ႉၶိူၵ်ႈပႃးၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၵူၼ်းႁဝ်းၵူႈၵေႃႉ ဢမ်ႇဝႃႈတေပဵၼ် ၵူၼ်းတီႈဝႃႈမီးၼႃႈႁိူၼ်းၵေႃႈယဝ်ႉ ဢမ်ႇမီးၼႃႈႁိူၼ်းၵေႃႈယဝ်ႉ ပိူဝ်ႈတႃႇလုမ်းလႃးပၢႆးယူႇလီတူဝ်ၸဝ်ႈၵဝ်ႇ ပိူဝ်ႈတႃႇတေတူၺ်းထိုင် ပၢႆးယူႇလီတူဝ်ၸဝ်ႈၵဝ်ႇၼႆႉ လွင်ႈယႂ်ႇတီႈသုတ်းၶႃႈ ၸွင်ႇမႅၼ်ႈၶႃႈႁိုဝ်။ ယွၼ်ႉပိူဝ်ႈၸိူင်ႉၼၼ် ၵၢၼ်တီႈဢၼ်ႁဝ်းတူၺ်းထိုင်လုမ်းလႃးတူဝ်ၸဝ်ႈၵဝ်ႇ ႁဝ်းတူၺ်းထိုင်လုမ်းလႃးၵူၼ်းၸၢႆး ပၢႆးယူႇလီတွၼ်ႈတႃႇ ပၢႆးယူႇလီၵူၼ်းၸၢႆး ႁႂ်ႈပေႃးတဵမ်ထူၼ်ႈၼၼ်ႉၼႆႉ ၵေႃႈ ၵၢၼ်ၵိၼ် ၵၢၼ်ၼွၼ်း ၸိူဝ်းၼႆႉၵေႃႈ မၼ်းၵေႃႈတေလႆႈႁဵတ်းႁႂ်ႈမၼ်းၵုမ်ႇထူၼ်ႈၶႃႈၼႃႇ။ ႁဵတ်းႁႂ်ႈမၼ်းၵုမ်ႇထူၼ်ႈၼႆႉ ဢမ်ႇၸႂ်ႈဝႃႈတၢင်ႇမဵဝ်းၶႃႈၼႃႇ။ ႁႂ်ႈၼွၼ်းပၼ်ဢိမ်ႇဢိမ်ႇ ၵိၼ်ပၼ်ဢိမ်ႇဢိမ်ႇၶႃႈၼႃႇ။ ယဝ်ႉၵေႃႈ ၵိၼ်ပၼ်မဵဝ်းတီႈၼေႃႈ မီးထၢတ်ႈဢႃႇႁႃႇရ ပိူဝ်ႈတႃႇတူဝ်ၶိင်းၵူၼ်းႁဝ်း လႄႈ တီႈၼေႃႈ ႁဝ်းႁဵတ်းၵၢၼ်ၸိူဝ်းၼႆႉၵေႃႈ မၼ်းတေမီးၸႂ်သိူဝ်းမႃး ၸႂ်ၵျေႃႇမႃး ယဝ်ႉၵေႃႈ ႁဵတ်းၵၢၼ်ၵေႃႈတေငၢႆႈၶိုၼ်ႈ ယဝ်ႉၵေႃႈ ႁဵတ်းၵၢၼ်ၵေႃႈတေဢမ်ႇၸဵဝ်းႁိူဝ်ႉၶႃႈၼႃႇ။ မၢင်ၵေႃႉ မၢင်ၵေႃႉၵေႃႈ ႁဵတ်းၵၢၼ်သၢင်ႈ ၵၢၼ်သၢင်ႈႁိူၼ်း ၵၢၼ်ၵေႃႇသၢင်ႈ ဢမ်ႇဝႃႈၵၢၼ်ႁဵတ်းသူၼ် ႁဵတ်းႁႆႈ ႁဵတ်းၼႃး ၵၢၼ်ၽုၵ်ႇသွမ်ႈ ယိပ်းၸၢၵ်ႈ မႄးၸၢၵ်ႈ ဢမ်ႇဝႃႈတေပဵၼ် ၶိုၼ်ႈၼိူဝ်သုင်သုင် တႃးသီ ယဝ်ႉၵေႃႈ ႁဵတ်းၵၢၼ်ၼၵ်း ယွင်ႈလဵၵ်း ယွင်ႈမၢၵ်ႇႁိၼ် ယွင်ႈမႆႉၽေးလၢတ်ႈ တီႈၸၢင်ႈၸိူဝ်းၼႆႉၼႆႉ တီႈၸၢင်ႈႁဵတ်းႁႂ်ႈဢဵၼ်ႁႅင်းတူဝ်ၼႆႉ ယုပ်ႈယွမ်းဝႆး။ မၢင်ၵေႃႉၼႆႉ ဢႃႇယုပႆႇပႃးယႂ်ႇ ဢႃႇယုပႆႇပႃးထိုင် 40 50 ႁဵတ်းဢႃႉ ၵူၺ်းၵႃႈ ႁဵတ်းႁႂ်ႈသၢၼ်ၼိူဝ်ႉၼႆႉ ႁဵဝ်ႇႁႅင်ႈလႄႈ ႁဵတ်းႁႂ်ႈတူၺ်းမိူၼ်ၸိူင်ႉဝႃႈ ဢႃႇယုယႂ်ႇႁႅင်း တီႈၸၢင်ႈၸိူဝ်းၼႆႉၵေႃႈ ပဵၼ်မိူၼ်ၵၼ်။ ယွၼ်ႉပိူဝ်ႈဝႃႈ ႁႅင်းၶၢမ်ႇတူဝ်ၵူၼ်းၸၢႆးတူၵ်း လႄႈ ႁႅင်းၶၢမ်ႇတူဝ်ၵူၼ်းတီႈ ၵူၼ်းၸၢႆးႁဝ်းတူၵ်းလူင်းလႄႈ ၸင်ႇဝႃႈပဵၼ်မႃးၶႃႈၼႃႇ။ ယွၼ်ႉပိူဝ်ႈလွင်ႈတၢင်းဢၼ်ၼႆႉလႄႈ ႁဵတ်းႁႂ်ႈပဵၼ်မႃးၵူႈလွင်ႈၵူႈမဵဝ်းၶႃႈ။ ၵေႃႈ ဢၼ်ပဵၼ်မႄႈၸဝ်ႈႁိူၼ်း တီႈဝႃႈ ၶႂ်ႈႁႂ်ႈပၢႆးယူႇလီ ပေႃႈၸဝ်ႈႁိူၼ်းၸဝ်ႈၵဝ်ႇလီၶိုၼ်ႈ လႄႈ ၶႂ်ႈႁႂ်ႈပၢႆးယူႇလီ ပေႃႈၸဝ်ႈႁိူၼ်းၸဝ်ႈၵဝ်ႇ ၶႅမ်ႉၶိုၼ်ႈၼႆၵေႃႈ တူၺ်းလႆႈမိူၼ်ၵၼ်ၶႃႈၼေႃႈ ၶလိပ်ႉဝီႇတီႇဢူဝ်ႇၼႆႉ။ ယဝ်ႉၵေႃႈ တေမီးထႅင်ႈမၢင်ၵေႃႉမႃး ဢူဝ်း ႁဝ်းဢမ်ႇႁဵတ်းၵၢၼ်ၼၵ်း ဢမ်ႇတၢပ်ႈလူဝ်ႇတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇၵေႃႈလႆႈ ႁဝ်းပဵၼ်ၵူၼ်းၸၢႆးတီႈၼၼ်ႈ ပၢႆးယူႇလီၶႅမ်ႉဝႆႉယူႇ ဢမ်ႇတၢပ်ႈလူဝ်ႇတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇၵေႃႈလႆႈၼႆၵေႃႈ တေၸၢင်ႈမီးမိူၼ်ၵၼ်။ ၵူၺ်းၵႃႈ ၸၢမ်းမႃးဝူၼ်ႉတူၺ်းၶႃႈ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ႁဝ်းႁဵတ်းၵၢၼ်ၸွမ်းၶွမ်း ၼင်ႈတီႈၼိူဝ်ၼႃႈၶွမ်း တင်းဝၼ်းတင်းဝၼ်းၼႆ တေႁဵတ်းႁႂ်ႈၵူၼ်ႈၶိုၼ်ႈ ႁဵတ်းႁႂ်ႈဢႅင်ႈၶိုၼ်ႈ ႁဵတ်းႁႂ်ႈ ဢမ်ႇဝႃႈသၢႆတႃၵူၼ်ႈၵူၼ်ႈၶိုၼ်ႈၶိုၼ်ႈ ဢွၵ်းၵႅၼ်ႇ ယဝ်ႉၵေႃႈ ႁႅင်းၶၢမ်ႇတူဝ်တူၵ်းလႄႈ ပေႃးဝႃႈပဵၼ်ၼၢဝ်မႃးၼိုင်ႈပွၵ်ႈၵေႃႈ လႆႈသမ်ႉၶဵမ် ပဵၼ်ၼၢဝ်ၼိုင်ႈပွၵ်ႈ ပဵၼ် 3 ဝၼ်း 5 ဝၼ်းထပ်းၵၼ် ယဝ်ႉၵေႃႈ လူမ်းမႆႈၶိုၼ်ႈႁႅင်း ပဵၼ်ၵေႃႈပဵၼ် ပေႃးပဵၼ်လဵၵ်ႉငဝ်ႈၵေႃႈငၢႆႈ ၵူၺ်းၵႃႈ ပေႃးဝႃႈတွၼ်ႈတႃႇတေႁၢႆၼႆႉ မၼ်းယၢပ်ႇ ပဵၼ်ၸိူင်ႉၼင်ႇၼႆၶႃႈၼေႃႈ။ ပဵၼ်မိူၼ်ၵၼ် လႄႈ မၢင်ၵေႃႉၼႆႉ ႁဵတ်းၵၢၼ်တင်းဝၼ်းတင်းဝၼ်း ႁဵတ်းၵၢၼ်ပၢႆးယွၵ်ႇမီးတူဝ်ၸဝ်ႈၵဝ်ႇႁိုဝ် မိူၼ်ၵေႃႈႁဵတ်းၵၢၼ် တၢင်ႇလွင်ႈတၢင်ႇမဵဝ်းၶႃႈၼႃႇ။ ဝႃႈၵၢၼ်မဝ်ႁိုဝ် ၵၢၼ်ၼၵ်းႁိုဝ်ၵေႃႈယဝ်ႉ ဢၼ်လွင်ႈယႂ်ႇလိူဝ်ပိူၼ်ႈသုတ်းၼႆႉ ပဵၼ်ပၢႆးယူႇလီ ႁႅင်းၶၢမ်ႇတူဝ်ၵူၼ်းၸၢႆးၶဝ်။ ပေႃးဝႃႈႁႅင်းၶၢမ်ႇတူဝ်ၵူၼ်းၸၢႆးတူၵ်းႁႅင်း တူၵ်းႁႅင်း တူၵ်းၶႃႈၼေႃႈ ထိုင်ၶၼ်ႈတွၼ်ႈတီႈဝႃႈ ၶၼ်ႈတွၼ်ႈတီႈဢၼ်ၸၢင်ႈမေႃပဵၼ်ၽေးႁၢႆႉလႄႈ ၸၢင်ႈမေႃတိူဝ်ႉၶိူၵ်ႈပၢႆးယူႇလီၵူၼ်းၸၢႆးႁဝ်းၵႂႃႇၼႆႉၼႆႉ ပဵၼ်ၶၼ်ႈတွၼ်ႈတီႈဝႃႈ ဢၢႆႈၼွင်ႉဢမ်ႇလုၵ်ႉၶႃႈၼေႃႈ။ ဢၼ်ၼႆႉ တေလၢတ်ႈၶေႃႈသိုဝ်ႈမၼ်းၶႃႈ ဢၢႆႈၼွင်ႉဢမ်ႇလုၵ်ႉ ယွၼ်ႉပိူဝ်ႈ မိူဝ်ႈၵႆႈၶႃႈလၢတ်ႈၵေႃႈ ပၼ်ႁႃမၼ်းၵေႃႈပဵၼ် တွၼ်ႈတီႈဝႃႈ ဝူၼ်ႉၼမ်ၶမ်ၸႂ် ၵိၼ်ဝၢၼ်ၼွၼ်းလပ်း ယဝ်ႉၵေႃႈ ၶတ်းၸႂ်ႁဵတ်းၵၢၼ်တင်းဝၼ်းတင်းဝၼ်း ယွင်ႈၼၵ်း ႁဵတ်းၵၢၼ်ၼၵ်းႁႅင်း လႄႈ မၢင်ၵေႃႉႁွမ်ၵိၼ်ပႃးလဝ်ႈ ၵိၼ်ပႃးယႃႈ ၵိၼ်ပႃးသလိၵ်ႈ လႄႈ ၵိၼ်ပႃးယႃႈႁႅင်းတၢင်ႇမဵဝ်း လႄႈ ၵိၼ်ဢီႈယႃႈၼမ် ၸိူဝ်းၼႆႉၵေႃႈ ၸၢင်ႈမေႃပဵၼ်မႃးပၼ်ႁႃ တွၼ်ႈတီႈဝႃႈ ၼွင်ႉၸၢႆးၸဝ်ႈၵဝ်ႇဢမ်ႇႁဵတ်းၵၢၼ် လႄႈ ၼွင်ႉၸၢႆးဢမ်ႇလုၵ်ႉ ပေႃးပဵၼ်ၼွင်ႉၸၢႆးဢမ်ႇလုၵ်ႉမႃးၵေႃႈ ႁဵတ်းႁႂ်ႈ ၼႃႈႁိူၼ်းၼႆႉၵေႃႈ မၼ်းဢမ်ႇမူၼ်ႈသိူဝ်းလႆႈၶႃႈ။ ႁဵတ်းႁႂ်ႈ တီႈၼႂ်းၼႃႈႁိူၼ်းၵေႃႈ တႅၵ်ႇယၢႆႈ ပၢႆးသိူဝ်ႇ ပၢႆးမၢၵ်ႈမီးၵေႃႈလူႉ ယဝ်ႉၵေႃႈ ပၢႆးယူႇလီၵေႃႈ ဢမ်ႇလီထႅင်ႈ ပၢႆးယူႇလီဢမ်ႇလီယဝ်ႉ ၼႃႈႁိူၼ်းၵေႃႈ ႁၢမ်ႈလူႉထႅင်ႈၼႆ ၸိူင်ႉၼႆ ၸိူင်ႉဝႃႈ ပဵၼ်ယွၼ်ႉပိူဝ်ႈ ပၼ်ႁႃၼႆႉၵေႃႈ ၼႃႈႁိူၼ်းတႅၵ်ႇၵႂႃႇ ၼႃႈႁိူၼ်းလူႉၵွႆၵႂႃႇ လႄႈ ပဵၼ်ယွၼ်ႉၸိူင်ႉၼႆၵေႃႈ ပဵၼ်တၢင်းပဵၼ်ႁႂ်ႈၵေႃႈ လူႉသဵင်ႈႁၢႆသႂ်ၸႂ်ၵႂႃႇ ၸိူင်ႉၼႆၵေႃႈ မီးတင်းၼမ်ၶႃႈဢေႃႈ။ ပိူဝ်ႈတႃႇတေဢမ်ႇပဵၼ်ၸိူင်ႉၼၼ်ၼၼ်ႉ ပိူဝ်ႈတႃႇတေဢမ်ႇပဵၼ်ပၼ်ႁႃ ပိူဝ်ႈတႃႇတေတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇလႆႈ ပိူဝ်ႈတႃႇတေတူၺ်းထိုင်ၼႃႈႁိူၼ်းၸဝ်ႈၵဝ်ႇလႆႈ ပိူဝ်ႈတႃႇတေသၢင်ႈငိုၼ်းၶဝ်ႈလႆႈၼၼ်ႉၼႆႉ တိုဝ်ႉတၢင်းမၼ်းၵေႃႈ မီးမိူၼ်ၵၼ်ၶႃႈၼေႃႈ။ တိုဝ်ႉတၢင်းမၼ်းမီးမိူၼ်ၵၼ်။ ၵေႃႈဝၼ်းမိူဝ်ႈၼႆႉ တူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇလႆႈ လူၺ်ႈတီႈၸႂ်ႉသုင်းသၵွႆးၶႃႈ ၼႃႇၼေႃႈ။ ယူႇတီႈသုၼ်ႇတူဝ်ၶႃႈ ၶႃႈၵေႃႈပဵၼ်ၵူၼ်းတီႈဝႃႈ ၸႂ်ႉသုင်းသၵွႆးၼႆႉမိူၼ်ၵၼ်။ မိူဝ်ႈတၢင်း မိူဝ်ႈပႆႇမႃးၸႂ်ႉတူၺ်းသၵွႆး မိူဝ်ႈပႆႇမႃး ၽႅဝ်မႃးထိုင်တီႈၸုတ်ႇၼႆႉၶႃႈၼေႃႈ ၶႃႈၵေႃႈပဵၼ်ၵူၼ်းတီႈဝႃႈ ဢဵၼ်ႁႅင်းတူၵ်းၼိုင်ႈၵေႃႉမိူၼ်ၵၼ်ၶႃႈ။ ထိုင်ၶၼ်ႈတွၼ်ႈတီႈဝႃႈ ႁူဝ်ပၼ်ႇတႃလၢႆးၵေႃႈ လူမ်ႉမဝ်းလူမ်ႉၵႂႃႇၵေႃႈပဵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝၢႆးႁဵတ်းၼၼ် ၶႃႈၵေႃႈၶိုၼ်းတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇမႃး ဝူၼ်ႉႁူႉႁၼ်လႆႈဝႃႈ ဢေႃႈ ပၢႆးယူႇလီတူဝ်ၸဝ်ႈၵဝ်ႇၼႆႉ မၼ်းလွင်ႈယႂ်ႇ။ ယွၼ်ႉၼၼ်လႄႈ ၸႂ်ႉသုင်းသၵွႆးၼႆႉ ပုင်ႇမၢၼ်ႇ ႁႂ်ႈၵေႃႈႁဵတ်းႁႂ်ႈႁႅင်းၶၢမ်ႇတူဝ်ၶႃႈၶိုၼ်းလီမႃးၶိုၼ်း။ ယွၼ်ႉပိူဝ်ႈၸိူင်ႉၼႆ ပေႃးဝႃႈပီႈၼွင်ႉၶဝ် ၶႂ်ႈတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇ လႄႈ ၶႂ်ႈတူၺ်းထိုင်ၼႃႈႁိူၼ်းၸဝ်ႈၵဝ်ႇ ၼင်ႇတဵမ်ထူၼ်ႈ ပေႃးၼႆၼႆႉ ၸႂ်ႉသုင်းသၵွႆးၼႆႉလႆႈၶႃႈ။ သူင်ႇပၼ်ၵူႈတီႈ သူင်ႇပၼ်ၵူႈမိူင်း လႄႈ သင်ၸိူဝ်ႉဝႃႈ ၶႂ်ႈၵႃႉၶႂ်ႈၶၢႆၵေႃႈ လႆႈမိူၼ်ၵၼ်ၶႃႈ။ လႄႈ ၶႂ်ႈသိုဝ်ႉၵိၼ်ၵေႃႈလီ ဢမ်ႇၼၼ်ၵေႃႈ ၶႂ်ႈၵႃႉၶၢႆ သၢင်ႈဢဝ်ၼမ်ႉမျၢတ်ႈ သၢင်ႈဢဝ်ငိုၼ်းၶဝ်ႈၸွမ်းၵေႃႈလႆႈၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် သူၼ်ၸႂ်ပေႃးၼႆၼႆႉ တၵ်ႉထၢမ်လႆႈမိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တူဝ်ပီႈၼွင်ႉၶဝ်ၵေႃႈ လုမ်းလႃးပၢႆးယူႇ တူဝ်ပီႈၼွင်ႉၶဝ်လႆႈ ယဝ်ႉၵေႃႈ ၶိုၼ်းသၢင်ႈဢဝ်ငိုၼ်းၶဝ်ႈလႆႈၸွမ်းပႃးထႅင်ႈၶႃႈ။ ပေႃးဝႃႈၼပ်ႉဝႃႈပဵၼ်ၶူဝ်းၶွင်ၼႆၵေႃႈ မၼ်းပဵၼ်ၶူဝ်းၶွင်မဵဝ်းတီႈဢၼ်ၸၢင်ႈၶိုၼ်းပၼ်ငိုၼ်းႁဝ်းလႆႈၶိုၼ်းၶႃႈ။ မဵဝ်းတီႈဢၼ်ဝႃႈၸၢင်ႈၶိုၼ်းဢဝ်ငိုၼ်း သႂ်ႇၶဝ်ႈတီႈၼႂ်းထူင်တူဝ်ၸဝ်ႈၵဝ်ႇလႆႈၶိုၼ်းၶႃႈ။ ပေႃးပဵၼ်ၶူဝ်းၶွင်တၢင်းၼွၵ်ႈ ႁဝ်းၵႂႃႇသိုဝ်ႉယႃႈႁႅင်း ဢမ်ႇဝႃႈဝီႇတႃႇမိၼ်ႇ ဢမ်ႇဝႃႈတေပဵၼ် ထၢတ်ႈႁႅင်းၵမ်ႉတႅမ်ၵူၼ်းၸၢႆး ဢမ်ႇဝႃႈတေပဵၼ် ဢမ်ႇဝႃႈထၢတ်ႈၵူႈဢၼ်ၵူႈမဵဝ်းၶႃႈ။ သင်ၸိူဝ်ႉပဵၼ်တၢင်းၼွၵ်ႈၼႆႉ ႁဝ်းတေလႆႈၶူဝ်းၶွင် လႆႈၶူဝ်းၶွင်မႃးယဝ်ႉ ႁဝ်းၵိၼ် မၼ်းၵေႃႈမူတ်း ပေႃးမူတ်း ႁဝ်းၵေႃႈသိုဝ်ႉထႅင်ႈ သိုဝ်ႉထႅင်ႈၵေႃႈသဵင်ႈငိုၼ်းထႅင်ႈ သိုဝ်ႉထႅင်ႈၵေႃႈသဵင်ႈငိုၼ်းထႅင်ႈ။ ပေႃးဢီႈသင်မူတ်း ပေႃးဢီႈသင်မၼ်းမူတ်းၵေႃႈ ႁဝ်းလႆႈသိုဝ်ႉထႅင်ႈ ပေႃးသိုဝ်ႉထႅင်ႈၵေႃႈ သဵင်ႈငိုၼ်းထႅင်ႈ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၶႃႈ ပေႃးဝႃႈပီႈၼွင်ႉၶဝ် ပိုတ်ႇၸႂ်လႄႈ ၸႂ်ႉတိုဝ်းတူၺ်း ထၢတ်ႈႁႅင်းၵမ်ႉထႅမ် ပၢႆးယူႇလီၵူၼ်းၸၢႆး သၵွႆးၼႆႉၼႆႉ တေႁဵတ်းႁႂ်ႈပၢႆးယူႇလီတူဝ်ပီႈၼွင်ႉၶဝ် လီၶိုၼ်ႈမႃးႁႅမ်ၵႃႈ ယဝ်ႉၵေႃႈ ၶိုၼ်းၸၢင်ႈသၢင်ႈဢဝ် ငိုၼ်းၶဝ်ႈလူၺ်ႈ တီႈၵၢၼ်တီႈၼေႃႈ ၸႂ်ႉသုင်းသၵွႆး ၶိုၼ်းပိုၼ်ၽႄႈလၢတ်ႈၼႄပၼ် တႆးၵေႃႉတႆးသဵတ်ႈ တူဝ်ၸဝ်ႈၵဝ်ႇ ၵၢၼ်တီႈၸႂ်ႉသုင်းသၵွႆး ၶိုၼ်းလႆႈမိူၼ်ၵၼ်ၶႃႈ။ ဢမ်ႇဝႃႈယူႇတီႈတၢင်းမိူင်းၶႄႇ မိူင်းပွၵ်ႉ မိူင်းၽႅၼ် မိူင်းလႃး မိူင်းဝႃႉၶႃႈၼေႃႈ ယဝ်ႉၵေႃႈ တီႈတၢင်းမိူင်းၶႄႇ သူၺ်ႇလီႇ ၸႄႈၵဝ်ႇ မိူင်းမၢဝ်း ၵူႈတီႈၵူႈမိူင်းၶႃႈ သူင်ႇပၼ်ၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈတီႈတၢင်းမိူင်းထႆးႁိုဝ် တီႈတၢင်းတၢင်ႇမိူင်း မိူင်းမလေးသျႃး မိူင်းသိင်ႇၵပူဝ်ႇ မိူင်းဢေႃႉသထရေးလီးယႃး ယဝ်ႉၵေႃႈ မိူင်း UK US ၵေႃႈ သူင်ႇလႆႈမိူၼ်ၵၼ်ၶႃႈ။ ယွၼ်ႉပိူဝ်ႈဝႃႈ ပၼ်ႁႃၼႆႉ မၼ်းၸၢင်ႈၵိူတ်ႇၶိုၼ်ႈလႆႈၵူႈတီႈ လႄႈ ၵိူတ်ႇၶိုၼ်ႈၵူႈဢွင်ႈ လႄႈ ၵူၼ်းတီႈဢၼ်ဝႃႈ ၵိူတ်ႇၶိုၼ်ႈပၼ်ႁႃ တီႈဢၼ်ဝႃႈ ဢၢႆႈၼွင်ႉဢမ်ႇၶၼ် ၼူၵ်ႉတူႈဢမ်ႇၶၼ်ၼႆႉၵေႃႈ ပဵၼ်ပၼ်ႁႃၸိူင်ႉၼႆ ၼႂ်းမိူင်းထႆးၵေႃႈ မီးထိုင်ပဵၼ် 4.2% ၵမ်းသိုဝ်ႈၶႃႈ။ 42% ၶႃႈၼေႃႈ၊ ဢမ်ႇၸႂ်ႈ 4.2 ၶႃႈ၊ 42% ၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ် တီႈတၢင်း သင်ၸိူဝ်ႉဝႃႈ ၼပ်ႉတီႈတၢင်းလုၵ်ႈၵမ်ႇၽႃႇၼိုင်ႈ ၶႅၼ်းၼမ်ပေႉၸႂ်ၶႃႈ။ ၼင်ႇႁိုဝ်တေတူၺ်းထိုင် ပၢႆးယူႇလီလႆႈၶိုၵ်ႉၵူၼ်းၼႆႉၼႆႉ ဢၼ်ပဵၼ်တၢမ်တူဝ်ၶုၼ်မေႃ တွၵ်ႇတႃႇ CTV ၵေႃႈ ၶူင်သၢင်ႈႁဵတ်းဢွၵ်ႇမႃးပၼ်သၵွႆးၼႆႉပၼ်ဢေႃႈၶႃႈၼေႃႈ။ ႁဝ်းၵေႃႈတူၺ်းထိုင်ပၢႆးယူႇလီႁဝ်းလႆႈႁႄ ၶိုၼ်းသၢင်ႈငိုၼ်းၶဝ်ႈလႆႈၸွမ်းမိူၼ်ၵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပေႃးဝႃႈသူၼ်ၸႂ် တၵ်ႉထၢမ်မႃးတီႈသုၼ်ႇတူဝ်လႆႈၶႃႈ။ မႂ်ႇသုင်တင်းသဵင်ႈၶႃႈ။